မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ်တင်းသဵင်ႈ၊ ယိၼ်းလီႁပ်ႉတွၼ်ႈၶဝ်ႈသူႇၶျွင်ႈၶၢဝ်ႇၸၢႆးထုၼ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေပႃးပီႈၼွင်ႉၶဝ်ၵႂႃႇတူၺ်း လွင်ႈလၢၵ်ႇလၢၵ်ႇလၢႆးလၢႆး ပႅၵ်ႇပႅၵ်ႇပိူင်ႈပိူင်ႈၼႆၶႃႈၼေႃႈ။ ဝႃႈမၼ်းတေလၢၵ်ႇလၢႆးပႅၵ်ႇပိူင်ႈၸိူင်ႉႁိုဝ်ၼႆၵေႃႈ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ၵွၼ်ႇတီႈတေၵႂႃႇတူၺ်းၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ ၼင်ႇတီႈတေမီးႁႅင်းၸႂ် ၼိတ်းၼိတ်းၼွႆႉၼွႆႉ ဢိတ်းဢိတ်းဢွတ်းဢွတ်းၶႃႈၼေႃႈ။ ယႃႇလိုမ်းၶႃႈၼေႃႈ တဵၵ်းတိတ်းတၢမ်းပၼ်ၽွင်ႈၼွင်ႉၽွင်ႈၶႃႈၼေႃႈ၊ တဵၵ်းပၼ်တီႈႁိင်ႇလမ်လမ် တၢင်းတႂ်ႈၼႆႉၶႃႈၼေႃႈ။ ပေႃးဝႃႈၽွမ်ႉယဝ်ႉၵေႃႈ ဢဝ်ၵႂႃႇတူၺ်းၸွမ်းၵၼ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ယိပ်းမႃးၵေႃႈ မႅၼ်ႈလၢၵ်ႇလၢႆးလဵဝ်ၶႃႈ ပီႈၼွင်ႉႁိူၺ်း။ ၼႆႉၵူၺ်းၶႃႈ လၢႆးတႅပ်းၵူၺ်းတႄႉ ဢဝ် လူႉၵေႃႈမိူၼ်ၼႆလႄႈၶႃႈ ၵႂႃႇႁႂ်ႈၵူၼ်းတႅပ်းၵူၺ်းၶႃႈယဝ်ႉဝႃႈ။ ဢူဝ်းႁူဝ်း ၽီမိုဝ်းၼႆႉတႄႉ ၶႅၼ်းလီၸႃႉ။ ဢေႃႈ လူၼႆႉၵေႃႈ ပုပ်ႉ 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 ဢေႃႈ ဢမ်ႇပၼ်တူၵ်း။ ဢူဝ်းႁူဝ်း ဢၼ်ၼႆႉၵေႃႈ မၼ်းပဵၼ်တၢင်းၵတ်ႉၶႅၼ်ႇၶွင်ပိူၼ်ႈၼၼ်ႉဢေႃႈၶႃႈၼေႃႈ၊ တီႈပိူၼ်ႈလႆႈၽိုၵ်းမႃးၶႃႈၼေႃႈ။ မၢင်ဢၼ်ၵေႃႈ ယႃႇပေၵႂႃႇၽိုၵ်း ယႃႇပေၵႂႃႇယိူၼ်ႉဢေႃႈၶႃႈၼေႃႈ။ ပေႃးမိူၼ်ဢၼ်ၼႆႉတႄႉ ပေႃးဢမ်ႇၶႅၼ်ႇၼႃႇတႄႉ ဢမ်ႇလႆႈၶႃႈၼေႃႈ တူၺ်းတူၺ်း။ ၶီႇလူတ်ႉထိပ်ႇ သမ်ႉမႅၵ်ႇတူႈယဵၼ်။ ၵိုတ်းတီႈၼႆႈလႆႈႁႃႉၼၼ်ႉဝႃႈ တူၺ်းလူး။ ဢူဝ်း ဢၼ်ၼၼ်ႉတႄႉ ပေႃးဢမ်ႇမေႃတႄႉ ယႃႇၵႂႃႇႁႂ်ႈယိူင်ႈၶႃႈၼေႃႈ ပီႈၼွင်ႉၶဝ်ၼေႃႈ။ တူၺ်းလူး။ ဢူဝ်း သပၢႆးၵူၼ်းႁဵတ်းတီႈၵွၼ်ႇ။ ပေႃးတွၵ်ႇလဵၵ်းမၼ်းၼႃႇ မိူဝ်ႈၼႆႉတႄႉ ၵႂႃႇတွၵ်ႇလဵၵ်းမၼ်းၼႃႇ ၵိၼ်ၸၢင်ႈႁပ်ႉတွၵ်ႇလဵၵ်းမၼ်းၼႃႇၵေႃႈ လႆႈၵိၼ်ဢဝ်ၵေႃႈဝႃႈ။ ၽူႈယိင်းၼႆႉ ၶဝ်မေႃလဵၼ်ႈလူင်းႁႂ်ႈၼႆဝႃႈၼႆ။ ယၢမ်ႈထၢင်ႇလဵၵ်ႉ ၽူႈယိင်းၼႆႉၼႆႉ ဢဵၼ်ႁႅင်းလူမ်းမၼ်း ပိူၼ်ႈဝႃႈၼႆၼႃႇၼႆ။ ဢၼ်ၼႆႉတႄႉ ဢမ်ႇၸႂ်ႈႁႅင်းၵေႃႈ ၺႃးမႃးလူမ်းပၼ်ဢူတ်ႇမႃးလႄႈ လဵင်ႉပဵၼ်ဢေႃႈ။ ဢူဝ်းႁူဝ်း ဢၢႆႈႁႅင်းလူင်ဢၼ်ဝၢင်းယူႇဝႃႈ။ ဢၼ်ၼႆႉတႄႉ လီယိူင်ႈဝႆႉ။ ဢၼ်ၼႆႉတႄႉ ၸၼ်ႁၢင်ႈ ၸၼ်ႁၢင်ႈမိူၼ်ၵႄႇၸႃႉ။ ဢူဝ်း ပေႃးၶႃႈမိူၼ်ၼႆတႄႉ ၶႃႈၵႂႃႇၸၼ်ၶႅပ်း ၸၼ်ႁၢင်ႈၶၢႆယဝ်ႉဝႃႈ။ ၶႃႈၵႂႃႇၸၼ်ႁၢင်ႈၶၢႆလၢႆလၢႆ ၶႃႈမဵတ်ႉၵၢၼ်ၼႃႇဝႃႈ။ ၵူၺ်းၵႃႈ ၶႃႈသမ်ႉမေႃ ၽိတ်းတီႈၵူၼ်းလႄႈ။ ၸၼ်ႁၢင်ႈၼႆႉတႄႉ မိူၼ်ပေႇၸႂ်ယဝ်ႉဢႃႈၼေႃႈ။ ဢေႃႈ လူဝ်ႇ မိူၼ်ၸိူင်ႉဝႃႈ ပိူၼ်ႈထၢႆႇဢဝ်မႃးႁႅင်းလီလီဢႃႈ။ ဢူဝ်း ဢူဝ်း မိူၼ်ပိူၼ်ႈလၵ်ႉၸွမ်းၶိုၼ်ႈလီလီ။ ပေႃးဢမ်ႇမေႃတႄႉ မၼ်းၵေႃႈၸူမ်ၵႂႃႇၶႃႈၼႆၼႃႇ။ ပွႆႇမိုဝ်းၵေႃႈ သမ်ႉၸူမ်ၵွၼ်ႇ။ ဢူဝ်း ၸိူင်ႉၼႆ ႁၼ်ပိူၼ်ႈၵႆႉလဵၼ်ႈၼႃႇၼေႃႈ။ ၸိူင်ႉၼႆလႄႈ ပေႃးဢမ်ႇမေႃၵေႃႈ သမ်ႉ မိူၼ်ၸိူင်ႉဝႃႈ သမ်ႉၺႃးႁဵင်ၵဝ်ၶႃႈၼႃႇ။ သမ်ႉဢွပ်ႇဢဝ်ယဝ်ႉၼႆလႄႈ။ ပုပ်ႉ ဢူဝ်း လႆႈဝႃႈ ၶႅၼ်ႇတေၸႂ်မၼ်းလႄႈ။ ဢဝ် ဢဝ် မၼ်းလႆတီႈႁဝ်းဝႃႈ။ ဢေႃႈ မိူၼ်ဢၼ်ၼႆႉတႄႉ ဢၼ်ၼႆႉတႄႉ ပေႃးဢမ်ႇလႆႈၽိုၵ်းမႃး တီႈတီႈဝႃႈဝႃႈတႄႉ ယႃႇပေႁႂ်ႈယိူင်ႈၶႃႈၼေႃႈ ပီႈၼွင်ႉၶဝ်ၼေႃႈ။ မိူၼ်ၸိူင်ႉဝႃႈ ၵူၼ်းတၢင်းတႂ်ႈၼၼ်ႉ ပေႃးဢမ်ႇႁႅင်းၼႃႇလႃႈ ပေႃးဢမ်ႇၵႅၼ်ႇၶႅင်ၼႃႇလႃႈတႄႉ မၼ်းလႆႈၶႃႈၼေႃႈ။ ၽီလွၵ်ႇ။ ဢူဝ်း ၺႃးလွင်ႈၽၢမ်းတႃ တႃလႆႈတႃသီဢဝ်တဵင်ႈၵေႃႈဝႃႈ။ ဢၼ်ၼႆႉၵေႃႈ လႆႈၸၼ်ႁၢင်ႈလီလီဝႃႈဝႃႈၶႃႈၼေႃႈ။ ၼႆႉၵေႃႈ ပေႃးဢမ်ႇမေႃၸၼ်ႁၢင်ႈၼႃႇလႃႈတႄႉ မၼ်းၵေႃႈ ဢမ်ႇပဵၼ်ၼၼ်ၵေႃႈၼေႃႈ။ လႆႈဝႃႈ ၶႅၼ်ႇပေႇၸႂ် ၸၼ်ႁၢင်ႈတူဝ်ၵဝ်ႇ ႁႂ်ႈမၼ်းမိူၼ်ပႄႉ။ ဢေႃႈ မိူၼ်ၼႆတႄႉ ယုၵ်ႉယွင်ႈ။ ဢူဝ်း လၢႆးႁူတ်းထႆး။ ဢူဝ်း မိူၼ်ၼႆတႄႉ ယႃႇပေယိူင်ႈပီႈၼွင်ႉႁဝ်းၼေႃႈ။ ပေႃးတူၵ်းတႄႉ ၶေႃးႁၵ်း ၶႃႁၵ်း တၢႆၵလႅပ်ႈ။ ဢူဝ်းႁူဝ်း ဢမ်ႇၶႂ်ႈဝူၼ်ႉဢႃႈ။ ၶေႃးႁၵ်း ၶႃႁၵ်း တၢႆၵလႅပ်ႈ။ ဢူဝ်းႁူဝ်း ဢမ်ႇၶႂ်ႈဝူၼ်ႉဢႃႈ။ ၸဝ်ႈလၢႆးၵၢင်ၽူး။ ဢူဝ်း ဢူဝ်း ၼၼ်ႉၵေႃႈလႆႈၼေႃႈ။ ဢၼ်ၼႆႉၵေႃႈ ထႅင်ႈပၢင်ႁႄႉ။ ၶျွႆႈ ၶျွႆႈ။ ဢူဝ်း ၵူၼ်းၶႅၼ်ႇၼႆႉ ႁိုဝ်ၵေႃႈ တိုၼ်းၶႅၼ်ႇဢဝ်ၼႃႇ။ Oh no! ဢူဝ်း ၼႆႉတေႁႅင်းပီႈၸႂ်ဝႃႈ။ ဢူဝ်း တူႈယဵၼ်လူင်မေႃး။ ႁႃး ၼႆႉ ၽၢင်ႁူဝ်မၼ်းၵႂႃႇလီလီ ႁိုဝ် ပီႈမႅၼ်ႈမၼ်းၼၼ်ႉဢေႈ။ ပေႃးဢမ်ႇတႃႇလီၵေႃႈ တူၺ်းထႅင်ႈၵမ်းလႄႈ။ ပုပ်ႉ ၼႆႉၼႃႇ ၼႆႉၵေႃႈ ၶဝ်ႈဝူင်ႈ ၶဝ်ႈဝူင်ႈလီလီ။ ဢူဝ်း ၶဝ်ႈဝူင်ႈ ပၵ်းဢဝ်လီလီဢႃႈ။ သၢဝ် ပေႃးႁဵတ်းၼႆၼႆႉ မိူၼ်ၸိူင်ႉသၢဝ်မိူင်းၶႄႇၵေႃႈယူႇ။ ၶီႇပေႉၼႆႉ ၶီႇလၢႆ ၶီႇလၢႆဢၼ်ၼႆႉ မၼ်းပေႃး ယင်းၵေႃႈ ပိူၼ်ႈပေႃးၸမ်။ ဢူဝ်ႈ ၼႆႉတေလႆႈဝႃႈ ၵႅၼ်ႇၶႅင်ႁႅင်းၶိုင်ဢၼ်ဝႃႈဢွၼ်ႇၼေႃႈ။ တေၸႂ်ႉမိူဝ်ႈၼႆႉတႄႉ။ ဢူဝ်ႈ ပေႃးၶႃႈမိူဝ်ႈၼႆႉတႄႉ ၶႃႈၵႂႃႇတွႆႇမူၺ်းဝႃႈၼႆ။ ပေႃးဢမ်ႇႁဵတ်းၵူၼ်းၸၢႆးၵေႃႈလႆႈဝႃႈၼႆၼႃႇ။ မၼ်းၼႆႉတႄႉ ၽၢႆႇတႅင်ၼႃႈၼႆႉတႄႉ ၶႅၼ်ႇပီႈၸဝ်ႈၼႆႉ။ ဢဝ်လူး ႁဵတ်းၵူၼ်းၸၢႆးပေႃးလႆႈတႄႉ။ ထႅင်ႈၵေႃႉ။ ဢူဝ်ႈ ဢူဝ်ႈ ပေႃးမိူၼ်ၼႆတႄႉ ၵႂႃႇၵိၼ်ၸၢင်ႈတႅင်ၼႃႈၵေႃႈလႆႈဢႃႈ။ မိူဝ်ႈၼႆႉ ပေႃးဢမ်ႇလႆႈ ပေႃးဢမ်ႇၽိုၵ်းၼႃႇလႃႈ ပေႃးဢမ်ႇၼင်ႇၼႃႇလႃႈတႄႉ ယႃႇပေယိူင်ႈၶႃႈၼေႃႈ ပီႈၼွင်ႉႁဝ်းၼေႃႈ။ ႁဵတ်းၵႂႃႇႁဵတ်းမႃး ၵူဝ်ပၵ်းတႄႉတၢႆ။ ဢူဝ်ႈ ဢေႃႈ လူႇလူႇ ၵူၼ်းၼႆႉတီႈၼေႃႈ ႁဵတ်းႁွၼ်ႉၵႂႃႇၵူၼ်းၼႆႉ တူၺ်းလူး မိူၼ်ၼႆၵေႃႈ ဢၼ်ၼႆႉၵေႃႈ လဵၼ်ႈလွင်ႈၽၢမ်းတႃ လွင်ႈၽၢမ်းတႃၶႃႈ ဝႃႈၼႆ ပီႈၼွင်ႉႁဝ်း။ ၼမ်ႉမၼ်းဢွၵ်ႇမႃး။ No, sir! ဢေႃႈ ပဵၼ်ပီႈၸဝ်ႈဝႃႈ ဢၼ်ၼႆႉ ဢမ်ႇလႆႈပႃးၼေႃႈ ၶဝ်သမ်ႉဢဝ်တႄႉၶႃႈၼေႃႈ။ ၽၢၵ်ႇၵူၼ်းၼႃႇ ပၢင်ႇၵႃႇဝႃႈ။ ဢၼ်ၼႆႉၵေႃႈ ၵႆႉတူၺ်းၼႆႉၼေႃႈ ၼူၺ်ႇ လၢႆးပိုတ်ႇၽႃၶူၼ်ၼႆႉ ၶႅၼ်ႇပီႈၸဝ်ႈ။ ပေႃးတူၺ်းတီႈလႅပ်ႈငၢႆႈၶႃႈၼႃႇ ၵူၺ်းမၼ်းငၢႆႈမိူၼ်ၵၼ်ၼႃႇ။ ၸိုဝ်ႈႁၼ်ႁူႉယင်းၵေႃႈ ဢမ်ႇႁူႉၵေႃႈ ဢွၵ်ႇပႅတ်ႈပၼ် ဢေႃႈ ဢွၵ်ႇပႅတ်ႈပၼ်ၽွင်ႈၼႆဝႃႈၼႆ။ မၼ်းၵေႃႈ ဝႃႈ မၢၵ်ႇႁိၼ်သလႅတ်ႈၼမ်ႉ ဢၼ်ဝႃႈၶႃႈၼႆႉၼႃႇ။ မိူဝ်ႈၵေႃႉလဵၵ်ႉၼႆႉ ၵႆႉလဵၼ်ႈပီႈၸႂ်ၵေႃႈ ၵႆႉႁႅင်းပႆႇယႂ်ႇလႄႈဝႃႈၼၼ်ၼႃႇ။ မၼ်းၵေႃႈ တူတ်းယႂ်ႇၵႂႃႇ သွင်သၢမ်ယၢင်ႇၶႃႈဝႃႈ။ ပေႃးမေႃလႆႈ ၶႅမ်ႉပီႈၸႂ် ၵႂႃႇၵႆပီႈၸႂ် ပီႈၼွင်ႉၶႂ်ႈႁူႉ။ ဢူၺ်း ဝႆႈၸႃႉ ၸလႃးပႅၼ်ႇဢွၵ်ႇမႃး ၵေႃႉလဵၵ်ႉၼႆႉ ၶႂ်ႈၶီႇပီႈၸႂ်။ ဢေႃႈၶႃႈ တွၼ်ႈတႃႇၶလိပ်ႉႁဝ်း ဝၼ်းမိူဝ်ႈၼႆႉတႄႉၵေႃႈ သုတ်းၵႂႃႇမွၵ်ႈၼႆႉယဝ်ႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ ပေႃးဝႃႈၽႂ်လႆႈၸႂ်ၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ ၶႃႈတေၶတ်းၸႂ်ႁဵတ်းဢွၵ်ႇၶလိပ်ႉမႂ်ႇမႂ်ႇမႃးထႅင်ႈၼႆၶႃႈၼေႃႈ။ ဝႃႈတေပဵၼ်ၶလိပ်ႉသင်ယဝ်ႉၵေႃႈ တေလၢၵ်ႇလၢႆးၸိူင်ႉႁိုဝ်ၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မွၵ်ႈၼႆႉၵွၼ်ႇၶႃႈၼေႃႈ။ ႁူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ ပီႈၼွင်ႉၶႃႈ။ မႂ်ႇသုင်ၶႃႈ။